ၶၢဝ်ႇ ၵူၼ်းမိူင်းသီႇသႅင်ႇ ယဵပ်ႇၺႃးမၢၵ်ႇ လုၵ်ႈဢွၼ်ႇၼမ်ႉသၼ်ႇၵေႃႉၼိုင်ႈၵေႃႈ ၺႃးမၢၵ်ႇတႅၵ်ႇတိူဝ်ႉသႂ်ႇ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းတႆးထီႇဝီႇဢွၼ်ႇလၢႆးႁဝ်းၶဝ်ၶႃႈ။ မိူဝ်ႈၼႆႉ ၶႃႈဢၢႆႈၾၼ်း တေမႃးဢၢၼ်ႇၶၢဝ်ႇႁူဝ်ၼႆႉၵႂႃႇၶႃႈဢေႃႈ။ တပ်ႉသိုၵ်းပဢူဝ်း PNLA လၢတ်ႈဝႃႈ ၵူၼ်းမိူင်းၵေႃႉၼိုင်ႈ တီႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်း ယဵပ်ႇၺႃးမၢၵ်ႇ ဢၼ်တပ်ႉၶွင်ႇသီႇသိုၵ်းမၢၼ်ႈ တင်း PNO ၶဝ် ၶၢင်ႈဝႆႉၼၼ်ႉလႄႈ လႆႈတၢင်းၸဵပ်းမၢတ်ႇႁၢဝ်ႈႁႅင်းဝႆႉၼႆယဝ်ႉ။ လႆႈႁူႉဝႃႈ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 6 ပီ 2024 တီႈဝၢၼ်ႈၼွင်ရၢင်း ဝဵင်းသီႇသႅင်ႇ မိူင်းတႆးပွတ်းၸၢၼ်းၼၼ်ႉ ၼၢင်းထႃးယီႇ ဢွၵ်ႇၵႂႃႇႁႃ တီႈဢၼ်မီးလႅင်းၾူၼ်းၼႆလႄႈ လႆႈယဵပ်ႇၺႃးမၢၵ်ႇၽင်လိၼ်သေ တိၼ်ပုတ်းၵႂႃႇၽၢႆႇၼိုင်ႈ။ ၼႃႈတႃမၼ်းၼၢင်းၵေႃႈ လႆႈတၢင်းၸဵပ်းမၢတ်ႇပႃးၼႆယဝ်ႉ။ PNLA လၢတ်ႈဝႃႈ မိူဝ်ႈပူၼ်ႉမႃးၼၼ်ႉၵေႃႈ ၵူၼ်းဝၢၼ်ႈၼွင်ရၢင်းၵေႃႉၼိုင်ႈ ၵႂႃႇဢၢပ်ႇၼမ်ႉမႃးသေ လႆႈယဵပ်ႇၺႃးမၢၵ်ႇဢၼ်ႁၢင်ႈဝႆႉလႄႈ လႆႈတၢင်းၸဵပ်းမၢတ်ႇၵႂႃႇသေ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 ပီ 2024 ၼၼ်ႉၵေႃႈ တေႃႇသူဝ်းသူဝ်းလၢတ်ႈ ယူႇပွၵ်ႉၵၢၼ်ႇတေႃႇ ယဵပ်ႇၺႃးမၢၵ်ႇဢၼ်ႁၢင်ႈဝႆႉလႄႈ လႆႈလူႉတၢႆၵႂႃႇၼႆယဝ်ႉ။ လိူဝ်သေၼၼ်ႉ ႁွင်ႈၵၢၼ်ၾၢႆႇတိတ်းတေႃႇၵပ်းသိုပ်ႇ တီႈတပ်ႉသိုၵ်းလွႆ PSLF TNLA လၢတ်ႈဝႃႈ တီႈဝၢၼ်ႈမဵဝ်းတိတ်ႉ ၸႄႈဝဵင်းၼမ်ႉသၼ်ႇ မိူင်းတႆးပွတ်းႁွင်ႇၼၼ်ႉၵေႃႈ လုၵ်ႈဢွၼ်ႇၵေႃႉၼိုင်ႈ ၵႂႃႇယိပ်းလဵၼ်ႈမၢၵ်ႇသေ မၢၵ်ႇလႆႈတႅၵ်ႇၽူင်ႉတိူဝ်ႉသႂ်ႇၼႆယဝ်ႉ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2024 ၸၢႆးလၢဝ်ဢွၼ်ႇ ဢႃႇယု 14 ပီ ၽွင်းတိုၵ်ႉပိတ်းၼဵင်ႈၼႂ်းသူၼ်ၼၼ်ႉ ၵဵပ်းလႆႈမၢၵ်ႇဢၼ်ၵိုတ်းၶၢင်ႉဝႆႉ မိူဝ်ႈပဵၼ်ပၢင်တိုၵ်းဢၼ်ပႆႇတႅၵ်ႇၼၼ်ႉ လုၵ်ႈၼိုင်ႈသေ ဢဝ်လဵၼ်ႈလႄႈ မၢၵ်ႇလႆႈတႅၵ်ႇၽူင်ႉတိူဝ်ႉသႂ်ႇ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းဝႆႉၼႆယဝ်ႉ။ ယွၼ်ႉမၢၵ်ႇတႅၵ်ႇတိူဝ်ႉၸၢႆးလၢဝ်ဢွၼ်ႇလႄႈ ၸွမ်းမိုဝ်း ၸွမ်းဢူၵ်း လႄႈ ၼႃႈတႃသေဢမ်ႇၵႃး ၸွမ်းတူဝ်မၼ်းၵေႃႈ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈသူင်ႇယူတ်းယႃတူဝ် တီႈႁူင်းယႃဝဵင်းၼမ်ႉသၼ်ႇဝႆႉ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 6 ပီ 2024 ၼၼ်ႉၵေႃႈ မၢၵ်ႇတႅၵ်ႇတီႈၼႂ်းတပ်ႉပၢင်သဝ်းၵဝ်ႇ တပ်ႉၶွင်ႇသီႇသိုၵ်းမၢၼ်ႈ တီႈမၢၼ်ႈတူင်ႈၼၼ်ႉလႄႈ လုၵ်ႈဢွၼ်ႇပၢႆႈၽေး ဢၼ်ၵႂႃႇႁႃႁဵပ်းႁိမ်းၼၼ်ႉ လႆႈတၢင်းမၢတ်ႇၸဵပ်းၵႂႃႇၼႆယဝ်ႉ။ မိူဝ်ႈၼၼ်ႉၼင်ႇၵဝ်ႇ ပူၼ်ႉမႃးမိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2024 တီႈဝၢၼ်ႈပၢင်လေႃႉ ၸႄႈဝဵင်းၵျွၵ်ႉမႄးၼၼ်ႉၵေႃႈ မၢၵ်ႇဢၼ်ၶဝ်ႁၢင်ႈဝႆႉၼၼ်ႉတႅၵ်ႇလႄႈ ၵူၼ်းမိူင်းၵေႃႉၼိုင်ႈ တိၼ်လႆႈပုတ်းၵႂႃႇၶွၼ်ၼိုင်ႈၼႆယဝ်ႉ။ ႁွင်ႈၵၢၼ်ၾၢႆႇတိတ်းတေႃႇၵပ်းသိုပ်ႇ တီႈတပ်ႉသိုၵ်းလွႆ PSLF TNLA လၢတ်ႈထႅင်ႈဝႃႈ ဢွင်ႈတီႈဢၼ်ပဵၼ်ပၢင်တိုၵ်း 1027 ၸိူဝ်းၼၼ်ႉ ပႆႇၽဵဝ်ႈသိမ်းလႆႈမၢၵ်ႇဢၼ်ပႆႇတႅၵ်ႇၼႂ်းပၢင်တိုၵ်းၼၼ်ႉလႄႈ ပေႃးၵႂႃႇႁႆႈၵႂႃႇသူၼ် ၵႂႃႇၵဵပ်းၼဵင်ႈၸိူဝ်းၼႆႉ ႁႂ်ႈဢွၼ်ၵၼ်ၾၢင်ႉသတိသေ ပေႃးထူပ်းႁၼ်မၢၵ်ႇဢၼ်ပႆႇတႅၵ်ႇၵေႃႈ ႁႂ်ႈပွင်ႇၶၢဝ်ႇပၼ် တီႈၽူႈမီးပုၼ်ႈၽွၼ်းၶဝ်ၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈပိၼ်ႇၽႃႇသႃႇဢဝ်မႃးတီႈ လၢႆးၶၢဝ်ႇ ၶိတ်ႉတိတ်ႉမီႇတီႇယႃႇ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢိၵ်ႇပႃးပီႈၼွင်ႉၽူႈပၼ်ႁႅင်းယဵမ်ႈတူၺ်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။